မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 29 လိူၼ်ထူၼ်ႈ 6 ပီ 2025။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ၵဵဝ်ႇၵပ်းလူၺ်ႈလွင်ႈ ၵုၼ်ဢေးသျႃးၼႆႉၶႃႈၼေႃႈ။ ၶႃႈလႆႈႁၼ်မႅၼ်ႈၶေႃႈမုၼ်းဢၼ်လီတူၵ်းၸႂ်ၶႃႈဢေႃႈ ဝႃႈ ဢေးသျႃးၼႆႉ ႁွၼ်ႉမႆႈလိူဝ်သေပိူၼ်ႈ သွင်ပုၼ်ႈလူးၵွၼ်ႇၼႆႉၶႃႈဢေႃႈ။ ပေႃးယဝ်ႉၵေႃႈ ၵႆႉပဵၼ်ၽေးသၽႃႇဝၶႃႈၼႃႇ တိူဝ်ႉၶိုၵ်ႉတေႃႇၽဝၸၢတ်ႈပၢၼ်ၵူၼ်းမိူင်း ၵၢၼ်ႁႃၵိၼ်လဵင်ႉတွင်ႉ ပၢႆးမၢၵ်ႈမီး ဝႃႈသင်ဝႃႈၸိူဝ်းၼႆႉ တင်းၼမ်တင်းလၢႆၶႃႈ။ မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၵူၺ်းၶႃႈ ယူႇတီႈႁွင်ႈၵၢၼ်ၾၢႆႇပၵ်းတႃတူၺ်းၾိင်ႈၾႃႉရႃႇသီႇ လူၵ်ႈလုမ်ႈၾႃႉ WMO လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ၾိင်ႈၾႃႉရႃႇသီႇ တီႈၼႂ်းၵုၼ်ဢေးသျႃး ပီ 2024 ၼႆႉ တေလႆႈဝႃႈ ႁွၼ်ႉမႆႈ ႁွၼ်ႉတႄႉႁွၼ်ႉဝႃႈ ႁွၼ်ႉမႃးႁႅင်းသွင်ပုၼ်ႈလူးၵွၼ်ႇ ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ ၵႆႉပဵၼ်ၽေးသၽႃႇဝၼႆႉ တိူဝ်းၼမ်မႃး။ ၽေးသၽႃႇဝဢၼ်ၼႆႉတႄႉၵေႃႈ မၼ်းပဵၼ်တႄႇၸိၵ်းလွႆႁိမဝုၼ်ႇတႃႇ တေႃႇပေႃးႁွတ်ႈထိုင်ၾင်ႇပႄႇသိၾိၵ်ႉၼႆၶႃႈဢေႃႈ။ ဢၼ်ၶႂ်ႈဝႃႈၼႆႉတႄႉၵေႃႈ ၽေးသၽႃႇဝၼႆႉ ဢမ်ႇဝႃႈတေပဵၼ်လိၼ်ၵူၼ်ႇလိၼ်ပင်းၼေႃႈ ၼမ်ႉထူမ်ႈၼမ်ႉၼွင်းဝႃႈ ယဝ်ႉၵေႃႈ ၼမ်ႉၶိုၼ်ႈဝႃႈ ႁဵတ်းၼႆ မၼ်းဢမ်ႇဝႃႈၵူၼ်းတေယူႇတီႈၼိူဝ်လွႆ ယူႇႁိမ်းတိၼ်လွႆ ယူႇႁိမ်းၾင်ႇပၢင်ႇလၢႆႇ ၸိူဝ်းၼႆႉ မၼ်းလႆႈႁပ်ႉၽွၼ်းတုမ်ႉယွၼ်ႈသဵင်ႈမူတ်း ႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် ၵဵပ်းႁွမ်တွမ်ၸူးၶေႃႈမုၼ်း တင်ႈဢဝ်ပီ 1991 တေႃႇပေႃးႁွတ်ႈထိုင်ပီ 2024 ၼႆႉ လူၵ်ႈလုမ်ႈၾႃႉလူင်ၼႆႉ တိူဝ်းႁွၼ်ႉၶိုၼ်ႈမႃး တီႈၼႂ်းၵုၼ်ဢေးသျႃးၼႆႉ သွင်ပုၼ်ႈၼႆဢေႃႈ။ ပေႃးဝႃႈမႃးၼပ်ႉမိူဝ်ႈပီ မႃးၼပ်ႉႁႂ်ႈတႅၵ်ႈၼိူင်းၵၼ်တင်း မိူဝ်ႈၽွင်းပီ 1961 တေႃႇထိုင် 1990 ၼၼ်ႉ ႁဵတ်းၼႆၶႃႈၼႃႇ။ ပွင်ႇဝႃႈ မိူဝ်ႈပီ 1961 တေႃႇထိုင် 1990 ၼၼ်ႉတႄႉ ၾိင်ႈၾႃႉရႃႇသီႇမၼ်းၵေႃႈ ဢမ်ႇႁွၼ်ႉပဵၼ်မွၵ်ႈၵႃႈၼႆႉၼၼ်ႉၼႃႇ။ ၵူၺ်းၼႃႇ ၼပ်ႉတင်ႈဢဝ်ပီ 1991 မႃးၼႆႉတႄႉၵေႃႈ မၼ်းတိူဝ်းႁွၼ်ႉလူင်မႃး ႁဵတ်းၸိူင်ႉၼႆၶႃႈ။ ၽေးသၽႃႇဝၵေႃႈ တိူဝ်းပဵၼ်ၼမ်မႃးၼႆၶႃႈ။ ၽေးသၽႃႇဝဢၼ်ပဵၼ်ၼၼ်ႉတႄႉၵေႃႈၼႆ မိူၼ်ၸိူင်ႉၼင်ႇဝႃႈ ၽႅၼ်ႇလိၼ်ဝႆ ၾိင်ႈၾႃႉႁွၼ်ႉမႆႈ ၼမ်ႉထူမ်ႈၼမ်ႉၼွင်းဝႃႈ ၼမ်ႉပၢင်ႇလၢႆႇၶိုၼ်ႈဝႃႈ ႁဵတ်းၼႆႁဵဝ်ႇၵေႃႈ မၼ်းတိူဝ်ႉၶိုၵ်ႉတေႃႇၽဝၸၢတ်ႈပၢၼ် ၵၢၼ်ၸႂ်ႉတိုဝ်း ၸၢတ်ႈပၢၼ် ၵၢၼ်ႁႃၵိၼ်လဵင်ႉတွင်ႉ ၶွင်ၵူၼ်းဝၢၼ်ႈၵူၼ်းမိူင်း ႁဵတ်းၼႆၶႃႈၼႃႇ။ ပေႃးဝႃႈႁဝ်းၶႃႈမႃးထွမ်ႇတူၺ်းဝႃႈ ၽေးသၽႃႇဝၼႆ မိူၼ်ၸိူင်ႉဝႃႈပဵၼ်ယူဝ်းယူဝ်း ႁဵတ်းၸိူင်ႉၼႆၵူၺ်းၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတိူဝ်ႉၶိုၵ်ႉၼမ်ၶႃႈၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆ ပေႃးဝႃႈပိုၼ်ႉတီႈတီႈၼိုင်ႈၶႃႈၼေႃႈ ႁူပ်ႉၺႃးၽေးၽႅၼ်ႇလိၼ်ဝႆၼႆ ႁိူၼ်းယေးၵေႃႈလူႉၵွႆ သႅင်လၢၼ်ႉႁၢင်ႈၸိူဝ်းၼႆႉလူႉၵွႆ ၵူၼ်းမၢတ်ႇၸဵပ်းဝႃႈသင်ဝႃႈၸိူဝ်းၼႆႉ တႃႇတေမူၼ်ႉမႄးႁေလႄႈ ပတ်းပူလူင်မႄးၶိုၼ်းလႄႈ ၸိူဝ်းၼႆႉၼႆ မၼ်းၵေႃႈဢမ်ႇငၢႆႈၼေႃႈ။ ပိုၼ်ႉတီႈၼမ်ႉထူမ်ႈၵေႃႈမိူၼ်ၵၼ်ၶႃႈၼႃႇ ႁိူၼ်းယေးထုၵ်ႇၺႃးၼမ်ႉထူမ်ႈဝႃႈ မွၵ်ႇမၢၵ်ႇၶႃႈၶူဝ် မွၵ်ႇမၢၵ်ႇၶဝ်ႈတဝ်ႈၼမ်ႉၼႆ ၺႃးၼမ်ႉထူမ်ႈၵႂႃႇၼႆ တႃႇတေၵိၼ်ပီၼႃႈပီၼႆႉၵေႃႈဢမ်ႇမီးၼႆ တိူဝ်ႉၶိုၵ်ႉလွင်ႈယူႇၵိၼ်လႄႈ လွင်ႈၵၢၼ်ပၢႆးမၢၵ်ႈမီး ၵၢၼ်ဝၢင်းၽႅၼ်ၽဝၸၢတ်ႈပၢၼ်ၵူၼ်းမိူင်း တီႈဢၼ်ၺႃးၽေးၼၼ်ႉတႄႉတႄႉ ႁဵတ်းၼႆၼၼ်ႉၼႃႇၼႃႇ။ ဢၼ်ၶေႃႈမုၼ်းဢၼ်ၼႆႉ သမ်ႉၵဝ်ၶႂ်ႈဝႃႈ ၵုၼ်ဢေးသျႃးၼႆႉ ၺႃးႁႅင်းၼႃႇၼႃႇ ၽေးသၽႃႇဝ ၸိူင်ႉၼႆၶႃႈဢေႃႈ။ မိူဝ်ႈၼႂ်းပီ 2024 ၼၼ်ႉၼႃႇ လွင်ႈတၢင်းႁွၼ်ႉမႆႈလူင် ၶဝ်ႈမႃးတီႈၵုၼ်ဢေးသျႃးၶႃႈၼေႃႈ လၢႆတီႈလၢႆတၢင်းလၢႆမိူင်းၵေႃႈ ႁွၼ်ႉမႆႈၼႃႇ ႁွၼ်ႉမႆႈၼႃႇ ႁဵတ်းၸိူင်ႉၼႆၼေႃႈ။ မိူင်းႁူမ်ႈတုမ်ႁဝ်းၶႃႈၵေႃႈ လွင်ႈႁွၼ်ႉမႆႈၼႆႉၶႃႈၼႃႇ မၢင်ပိုၼ်ႉတီႈၼႆႉ သုင်ထိုင် 48.2 တီႇၵရီႇသႄႇလ်သီႇယတ်ႉ ၸိူင်ႉၼႆလူးၵွၼ်ႇၼႆၶႃႈဢေႃႈ။ ၼွၵ်ႈလိူဝ်သေၼႆႉၶႃႈၼႃႇ ၼွၵ်ႈလိူဝ်သေၼႆႉယဝ်ႉၼႆၵေႃႈ ယင်းမီးၽေးသၽႃႇဝထႅင်ႈတၢင်ႇမဵဝ်း မိူၼ်ၸိူင်ႉၼင်ႇ လူမ်းလႅင်ႉလူင်ၶဝ်ႈၼေႃႈ ၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၾူၼ်တူၵ်း ၸိူဝ်းၼႆႉ ၼမ်ႉထူမ်ႈၼႆၵေႃႈ တိူဝ်ႉၶိုၵ်ႉပိုၼ်ႉတီႈၵၢၼ်ၽုၵ်ႇသွမ်ႈ မွၵ်ႇမၢၵ်ႇၶႃႈၶူဝ် ၼႃးတီႈဢၼ်ၵူၼ်းဝၢၼ်ႈၵူၼ်းမိူင်းၽုၵ်ႇဝႆႉ မၢင်ၵေႃႉၼႆႉ ၽုၵ်ႇဝႆႉၼႃးပီၼႆႉ ပိူဝ်ႈတႃႇဢဝ်ၵိၼ်ပီၼႃႈ ၸိူင်ႉၼႆၵေႃႈ ၺႃးၼမ်ႉထူမ်ႈပႅတ်ႈသဵင်ႈမူတ်း ဢမ်ႇလိူဝ်ႁၢင်ႈၼႆၵေႃႈ တၢင်းယၢပ်ႇၽိုတ်ႇလူင်ၼႆႉတႄႉၵေႃႈ ဢမ်ႇလူဝ်ႇဝႃႈႁိုဝ်ယဝ်ႉၶႃႈ။ မိူဝ်ႈပီ 2024 ၼႆႉ လူမ်းလႅင်ႉလူင် ဢၼ်မီးၸိုဝ်ႈဝႃႈ ယႃႇငီႇၼၼ်ႉၵေႃႈ ၽတ်ႉၶဝ်ႈလၢႆလၢႆမိူင်း တီႈၼႂ်းၵုၼ်ဢေးသျႃးၼေႃႈ မိူၼ်ၸိူင်ႉၼင်ႇ ဝႅတ်ႉၼၢမ်း ၾီႇလိပ်ႉပိၼ်း လၢဝ်း ထႆး မျၢၼ်ႇမႃႇ ၶႄႇ ၸိူဝ်းၼႆႉ။ မိူဝ်ႈၼၼ်ႉၵေႃႈ မီးၵူၼ်းလူႉသဵင်ႈသၢႆၸႂ်ၼႆႉ ႁဵင်ပၢႆ ၸိူဝ်းၼႆႉလူးၵွၼ်ႇ ႁဵတ်းၼႆဢေႃႈ။ ဢေႃႈၶႃႈ လိူဝ်သေၼၼ်ႉၶႃႈၼႃႇ ဢၼ်ပဵၼ်ၽူႈၶူၼ်ႉၶႂႃႉၶဝ်ၼႆႉ ယင်းႁူပ်ႉထူပ်းႁၼ်ထႅင်ႈဝႃႈ ၼမ်ႉၼႂ်းပၢင်ႇလၢႆႇ ၼႂ်းၵုၼ်ဢေးသျႃး ၼႂ်းၶၢဝ်းတၢင်း 10 ပီပူၼ်ႉမႃးၼႆႉၶႃႈ မၼ်းတိူဝ်းႁွၼ်ႉသုင်ၶိုၼ်ႈၼႆႉ 0.24 တီႇၵရီႇသႄႇလ်သီႇယတ်ႉ လူးၵွၼ်ႇၼႆၶႃႈဢေႃႈ။ တေလႆႈဝႃႈ တိူဝ်းႁွၼ်ႉမႆႈၶိုၼ်ႈမႃးၼႆႉ သွင်ပုၼ်ႈၶႃႈၼေႃႈ။ မိူၼ်ၸိူင်ႉၼင်ႇ ၼမ်ႉၼႂ်း ပၢင်ႇလၢႆႇၶႃႈၼေႃႈ ပႄႇသိၾိၵ်ႉ လႄႈ သမုတ်ႉတရႃႇ ဢိၼ်းတီးယႃး ဢေးသျႃးၼႆႉၼႆၵေႃႈ တေလႆႈဝႃႈ ၽိူမ်ႉသုင်ၶိုၼ်ႈ လိူဝ်သေဢၼ်ပိူၼ်ႈၶၢတ်ႈလၢမ်းဝႆႉ ၸိူင်ႉၼႆၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ မၼ်းပဵၼ်လွင်ႈတီႈလီမႆႈၸႂ်ဝႃႈ ၼမ်ႉတိူဝ်းၶိုၼ်ႈ။ ပေႃးဝႃႈၼမ်ႉတိူဝ်းသုင်ၶိုၼ်ႈ သုင်ၶိုၼ်ႈဝႆးၼႆၵေႃႈ မၢင်ဝဵင်းတီႈဢၼ်ယူႇၸမ် ပိုၼ်ႉတီႈၾင်ႇပၢင်ႇလၢႆႇၼႆႉၵေႃႈ သမ်ႉလႆႈမႆႈၸႂ် ၸိူင်ႉၼႆ ၼမ်ႉထူမ်ႈ ပေႃးၾူၼ်တူၵ်းဢိတ်း ၼမ်ႉၶိုၼ်ႈၵေႃႈ ၼမ်ႉထူမ်ႈဢႃႈ သင်ဝႃႈၸိူင်ႉၼႆၼၼ်ႉၼႃႇၼေႃႈ။ ၶေႃႈမုၼ်းၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ် WMO တႅမ်ႈတၢင်ႇဝႆႉၼႆၶႃႈ။ ၵမ်းၼႆႉၶႃႈၼေႃႈ ၼႂ်းဢေးသျႃး ပေႃးဝႃႈမႃးတူၺ်းဢႃႇသီႇယၼ်ႇ 10 မိူင်းၼႆႉၶႃႈၼႃႇ ၼႂ်းမိူင်းဢႃႇသီႇယၼ်ႇၼႆႉၼေႃႈ မၢင်မိူင်းၼႆႉ ပိူၼ်ႈၵေႃႈႁူပ်ႉထူပ်းၺႃး ၽေးသၽႃႇဝၼေႃႈ ၽေးလွင်ႈႁွၼ်ႉမႆႈဝႃႈ ၽေးလူမ်းလႅင်ႉလူင်ၶဝ်ႈဝႃႈ ႁၢင်ႈဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ၵူၺ်းၵႃႈဝႃႈ တီႈၼႂ်းမိူင်းႁူမ်ႈတုမ်မျၢၼ်ႇမႃႇၼႆႉ ၽေးသၽႃႇဝၵေႃႈၺႃးၼေႃႈ ၽေးလွင်ႈႁွၼ်ႉမႆႈၵေႃႈၺႃး ၵူၺ်းဢမ်ႇၵႃး သမ်ႉမီးပၢင်တိုၵ်းပႃးၶႃႈၼႃႇ တီႈၼႂ်းမိူင်းႁူမ်ႈတုမ်ၼႆႉ။ ၵွပ်ႈၼၼ်လႄႈ ၵူၼ်းမိူင်းၼႆႉတႄႉၵေႃႈ ယိင်ႈၶႅၼ်းတိူဝ်း ယၢပ်ႇၽိုတ်ႇၵိၼ်းၸႂ်ယဝ်ႉ ၸိူင်ႉၼႆၼၼ်ႉၼႃႇၼေႃႈ။ ၼႂ်းတွၼ်ႈၼႆႉၶႃႈၵေႃႈ သမ်ႉတေၶႂ်ႈယွၼ်းဢွၼ်ဢဝ်ပီႈၼွင်ႉၶႃႈ မႃးလဵပ်ႈႁဵၼ်းတူၺ်းထႅင်ႈဝႃႈ မိူင်းဢၼ်မီးဝႆႉယူႇတီႈၼႂ်းဢေးသျႃးၼႆႉ သမ်ႉမီးမိူင်းလႂ်လၢႆၶႃႈၼႆၶႃႈၼေႃႈ။ ၵေႃႈတေမီး ရတ်ႉသျႃး ၶႄႇ ဢိၼ်းတီးယႃး ၶႃႇသၵ်ႉသထၢၼ် သႃႇဢူႇတီႇဢႃႇရေႇပီးယႃး ဢီႇရၢၼ်ႇ မွင်ႇၵူဝ်ႇလီးယႃး ဢိၼ်ႇတူဝ်ႇၼီးသျႃး ပႃႇၵီႇသထၢၼ် တူႇရၵီႇ မျၢၼ်ႇမႃႇ ဢၢပ်ႉၵႃႇၼီႇသထၢၼ် ယေႇမႅၼ်ႇ ထႆး တိူၵ်ႉမႄႇၼီႇသထၢၼ် လႄႈၵေႃႈ ဢုတ်ႉပႄႇၵီႇသထၢၼ် ဢီႇရၢၵ်ႈ ၸပၢၼ်ႇ ဝႅတ်ႉၼၢမ်း မႃႇလေးသျႃး ဢူဝ်ႇမၢၼ်ႇ ၾီႇလိပ်ႉပိၼ်း လၢဝ်း ၶီႇၵီႇသထၢၼ် သီႇရီႇယႃး ၵမ်ႇပူးၶျႃး ၶႅမ်ႇပူဝ်းတီးယႃးၼေႃႈ ဘင်ႇၵလႃးတဵတ်ႉ ၼီႇပေႃး ထႃႇၸီႇၵီႇသထၢၼ် ၵူဝ်ႇရီးယႃးၼိူဝ် ၵူဝ်ႇရီးယႃးၸၢၼ်း ၸေႃးတၼ်း ဢႃႇသိူဝ်ႇပၢႆႇၸၢၼ်း ဢႃႇရပ်ႉဢေႇမိရဵတ်ႉ ၸေႃးၵျီးယႃး သီႇလင်ႇၵႃး ဢီႇၵျိပ်ႉ ၽူးတၢၼ်း ထၢႆႇဝၢၼ်း ဢႃႇမေးၼီးယႃး ဢိတ်ႇသရေး ၶူဝ်ႇဝဵတ်ႉ တီႇမေႃးလႅတ်ႉသတႄး ၵႃႇတႃႇ လေႇပႃႇၼွၼ်ႇ ယဝ်ႉၵေႃႈ သၢႆႇပလတ်ႉ ပႃႇလႅတ်ႉသတၢႆး ပရူႇၼၢႆး ပႃႇရဵၼ်း သိင်ႇၵပူဝ်ႇ မၢၼ်ႇတိပ်ႉ ၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်မိူင်းဢၼ်မီးဝႆႉယူႇတီႈၼႂ်းၵုၼ်ဢေးသျႃး ဝႃႈႁဵတ်းၸိူင်ႉၼႆၶႃႈ။ ပေႃးဝႃႈမႃးၼပ်ႉသွၼ်ႇ ၵူၼ်းဝၢၼ်ႈၵူၼ်းမိူင်း တင်းသဵင်ႈတင်းမူတ်း ဢၼ်ယူႇသၢင်ႈသဝ်းတီႈၼိူဝ်ၵုၼ်ဢေးသျႃးၼႆႉ တေမီးယူႇ 44,579,000 ၼႆဢေႃႈ။ ဢမ်ႇၸႂ်ႈၵူၼ်းၶႃႈ ပိုၼ်ႉတီႈတၢင်းၵႂၢင်ႈၶႃႈၼေႃႈ။ ပိုၼ်ႉတီႈတၢင်းၵႂၢင်ႈ တင်းသဵင်ႈတင်းမူတ်း ဝႃႈၸိူင်ႉၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်မိူင်းတီႈၼႂ်းဢေးသျႃးၶႃႈ။ ၵမ်းၼႆႉ ႁဝ်းၶႃႈသမ်ႉမႃးတူၺ်းၶႃႈၼေႃႈ ဝႃႈၼႂ်းလုၵ်ႈလုမ်ႈၾႃႉလူင်ၼႆႉ သမ်ႉမၼ်းမီးၵုၼ်လၢႆဢၼ်ၼႆၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၽႅၼ်ႇတီႈၶႃႈၼေႃႈ ႁဝ်းၶႃႈၵေႃႈတေႁၼ်ၵုၼ် ပဵၼ်ယွမ်ႇပဵၼ်ယွမ်ႇၶႃႈ။ ၵွပ်ႈၼၼ်လႄႈ ဢၼ်ၼႆႉၵေႃႈ ၶဝ်ၵေႃႈတေႁွင်ႉၸိုဝ်ႈမၼ်းပဵၼ်ၵုၼ်ၼၼ်ႉၵုၼ်ၼႆႉႁႂ်ႈၼႆၼေႃႈ။ တင်းသဵင်ႈတင်းမူတ်းၼႆႉၵေႃႈ တေမီးယူႇၸဵတ်းၵုၼ်ၶႃႈ။ ၵေႃႈတေပဵၼ်ၵုၼ်ဢေးသျႃး ၵုၼ်ယူးရူပ်ႉ ၵုၼ်ဢႅပ်ႉၾရိၵႃး ၵုၼ်ဢႅၼ်ႇတႃႇတိၵႃႇ ၵုၼ်ဢမေႇရိၵႃႇၼိူဝ် ဢမေႇရိၵႃႇတႂ်ႈ လႄႈ ဢေႃးသတြေးလီးယႃး လၢႆၸိူဝ်းၼႆႉယဝ်ႉၶႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼေႃႈ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၸိူင်ႉႁိုဝ်ၼႆၵေႃႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၶႃႈၼေႃႈ။ ပေႃးပိူၼ်ႈထၢမ်ႁဝ်းမႃးဝႃႈ သူယူႇၵုၼ်ဢီႈသင်ၼႆ ႁဝ်းၶႃႈၵေႃႈတွပ်ႇပိူၼ်ႈလႄႈၶႃႈၼေႃႈ ႁဝ်းယူႇၵုၼ်ဢေးသျႃးၼႆၶႃႈၼႃႇ။ ပေႃးဝႃႈ ယူႇဝႆႉတီႈလႂ်လႄႈ ၸိူင်ႉၼႆၶႃႈၼေႃႈ။ မၼ်းတင်းသဵင်ႈတင်းမူတ်းၵေႃႈ မၼ်းၵေႃႈတေမီးယူႇၸဵတ်းၵုၼ် ၸိူင်ႉၼင်ႇဝႃႈၵႂႃႇၼၼ်ႉယဝ်ႉၶႃႈ။ ယွၼ်းႁႂ်ႈပီႈၼွင်ႉၶႃႈ ယူႇလီၵိၼ်ဝၢၼ် ႁႂ်ႈလွတ်ႈၽေးၵၼ်ၶႃႈၼႃႇ။ ပေႃးႁၼ်ထိုင်ဝႃႈ ၶေႃႈမုၼ်းၼႆႉ မီးၽွၼ်းလီၵေႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇသေၵမ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ သူၼ်ၸႂ်တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈၸိူဝ်းၼႆႉလႄႈ ၸိူင်ႉၼႆၼေႃႈ ၵေႃႈပေႃးဝႃႈမီးၵူၼ်းသူၼ်ၸႂ်ၼမ်ၼမ်ၵေႃႈ တေၶတ်းၸႂ်ႁႃၶေႃႈမုၼ်း ႁႂ်ႈၵေႃႈမႃးသိုပ်ႇပိုၼ်ၽႄႈၼၼ်ႉၼႃႇၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။